မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈ ၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းၵျႃးၽႅၼ်ႉ ပၼ်ငိုၼ်းသိုဝ်ႉမၢႆယေးငိုၼ်းၶေႇပေ။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းတဢၢင်း TNLA ပိုၼ်ၽၢဝ်ႇႁပ်ႉတွၼ်ႈ မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈ။ ႁူဝ်ၶေႃႈၶၢဝ်ႇထီႉသၢမ် တီႈၽႃႇၵႃႉၼၼ်ႉ သိုၵ်းမၢၼ်ႈလိၵ်ႈၸၢႆႈႁႅမ်တၢႆၵူၼ်းမိူင်းယဝ်ႉ ဢဝ်တူဝ်တၢႆပႅတ်ႈဝႆႉၼိူဝ်သဵၼ်ႈတၢင်းၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၸုမ်းၵျႃးၽႅၼ်ႉ ပၼ်ငိုၼ်းသိုဝ်ႉမၢႆယေးငိုၼ်းၶေႇပေ ၼႆၸွမ်းၵၼ်ၶႃႈ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ဝၢၼ်ႈဝဵင်းၸိူဝ်းမီးၼႂ်းတိူင်းၸႄႈၵႅင်းၼႆႉ ၵူၼ်းလႅၼ်ငိုၼ်းၼိူဝ်ဢွၼ်ႊလၢႆႊ ၸုမ်းၵျႃးၽႅၼ်ႉၶဝ် ႁႂ်ႈၵူၼ်းမိူင်းပိုတ်ႇမၢႆယေးငိုၼ်းၶေႇပေသေ တေၶိုၼ်ႈသိုဝ်ႉၼိုင်ႈဢၼ်ၼႆႉ 50,000 ပျႃးၼႆယဝ်ႉ။ လႆႈႁူႉဝႃႈ ၶဝ်တေႁႃသိုဝ်ႉၸွမ်းဝၢၼ်ႈဝဵင်း ဢၼ်မီးၵူၼ်းမိူင်းပၢႆႈၽေးၼမ် မိူၼ်ၼင်ႇ ၸႄႈဝဵင်းမူင်ႇယႂႃႇ၊ ၶျွင်းဢူး၊ ပူႇတလိၼ်ႇ လႄႈ ဢယႃႇတေႃႇ ၸိူဝ်းၼႆႉသေဢမ်ႇၵႃး တေမီးထႅင်ႈလၢႆလၢႆဝဵင်း ၸိူဝ်းၶဝ်တေလၢတ်ႈဝႃႈ ပေႃးဢဝ်မၢႆၾၢင် မၢတ်ႈပုင်ႇတိၼ်ႇ ပိုတ်ႇဢၵွင်ႉမၢႆယေးငိုၼ်းၶေႇပေၼႆၸိုင် ယူႇတီႈၶွမ်ႇပၼီႇ တေႁပ်ႉသိုဝ်ႉၶေႇပေဢၼ်ၼႆႉ 50,000 ပျႃး ဝႃႈၼႆၶႃႈဢေႃႈ။ သင်ဝႃႈၵူၼ်းမိူင်းဢဝ်မၢႆၾၢင်သေ ပိုတ်ႇပၼ်မၢႆယေးငိုၼ်းၶေႇပေယဝ်ႉၼႆ လႆႈႁူႉဝႃႈ ၵူၼ်းဢမ်ႇႁူႉၸၵ်း ဢမ်ႇႁူႉၸိုဝ်ႈ ၼိူဝ်ဢွၼ်ႊလၢႆႊၶဝ် ဢဝ်ၵႂႃႇၸႂ်ႉတိုဝ်း မိူၼ်ၼင်ႇဝၢၼ်ႈဢၼ်မီးၼႂ်းၸႄႈဝဵင်းၶျွင်းဢူး တိူင်းၸႄႈၵႅင်းၼၼ်ႉၼႆ တႄႇႁူဝ်ပီ 2026 မႃး မီးၵူၼ်းပၼ်ငိုၼ်းႁႂ်ႈၵူၼ်းဝၢၼ်ႈၶဝ် မၢႆၾၢင်ၸဝ်ႈၵဝ်ႇသေ ပိုတ်ႇပၼ်ၶေႇပေၶဝ် ဝႃႈၼႆၶႃႈဢေႃႈ။ တႄႇဢဝ်ႁူဝ်လိူၼ်ထူၼ်ႈ 4 ပီ 2026 ၼႆႉၵူၺ်း ၵူၼ်းဝၢၼ်ႈဢၼ်မီးၼႂ်းၸႄႈဝဵင်းၶျွင်းဢူး မွၵ်ႈ 200 ၵေႃႉၼႆႉ လႆႈဢဝ်ငိုၼ်းၼိုင်ႈၵေႃႉ 50,000 ပျႃးသေ ပိုတ်ႇပၼ်မၢႆယေးငိုၼ်းၶေႇပေၵႂႃႇယဝ်ႉ ဝႃႈၼႆ။ ၵူၼ်းဝၢၼ်ႈၵေႃႉၼိုင်ႈ ဢၼ်ဢဝ်မၢႆၾၢင်သေ ၵႂႃႇပိုတ်ႇပၼ်ယေးငိုၼ်းၶေႇပေ လၢတ်ႈဝႃႈ ပေႃးဢဝ်ၵႃႈဝၢၼ်ႈပၢၼ်မိူင်းတေႃႈလဵဝ် ဝႃႈၼႆ ငိုၼ်း 50,000 ၼႆႉၵေႃႈ ဢမ်ႇဢေႇၼင်ႇၵဝ်ႇ ဢမ်ႇတၼ်းဝူၼ်ႉသွၼ်ႇ ၽွၼ်းယွၼ်ႈဢၼ်တေမႃးဝၢႆးလင်မၼ်းသေ လႆႈၵႂႃႇပိုတ်ႇပၼ်မၢႆယေးငိုၼ်းၶဝ်ယဝ်ႉဢေႃႈ။ မိူဝ်ႈတႄႇမၼ်း ႁဝ်းၶႃႈဢဝ်မၢႆၾၢင်ႁဝ်းသေ ၵႂႃႇပိုတ်ႇပၼ်ၶဝ် ယဝ်ႉၵေႃႈ ၶဝ်လႆႈထုၵ်ႇပၼ်ငိုၼ်း ၶႃႈတႄႉထၢမ်ယူႇ ၶွမ်ႇပၼီႇၶဝ် ထုၵ်ႇပၼ်လွင်ႈသင် ၶဝ်တွပ်ႇဝႃႈ ၶွမ်ႇပၼီႇၶဝ် ထုၵ်ႇပၼ်ငိုၼ်း ပေႃးဢဝ်မၢႆၾၢင်မႃးပိုတ်ႇပၼ်မၢႆယေးငိုၼ်းၶေႇပေ ဝႃႈၼႆၵူၺ်း။ ၶႃႈၵေႃႈဝႃႈ တေႃႈလဵဝ်ၼႆႉ ငိုၼ်းၵေႃႈႁႃယၢပ်ႇ မီးလွင်ႈယၢပ်ႇၽိုတ်ႇၽႂ်မၼ်းလႄႈ ၶဝ်ပၼ်ၸိူင်ႉၼႆၵေႃႈ ၸူမ်းယူႇၼႆသေ ဢွၼ်ၵၼ်ဢဝ်မၢႆၾၢင်ၵႂႃႇပၼ် ယဝ်ႉၵေႃႈ ထုၵ်ႇငိုၼ်းမႃးၼၼ်ႉၶႃႈၼႃႇ။ ၵမ်ႈၼမ် ဢၼ်ဢဝ်မၢႆၾၢင်ၵႂႃႇပိုတ်ႇပၼ်တႄႉ တေပဵၼ်ၵူၼ်းထဝ်ႈဢေႃႈ၊ ၵူၼ်းၼုမ်ႇတႄႉ တေဢမ်ႇပေႃးမီးၼႆယဝ်ႉ။ လွင်ႈသိုဝ်ႉမၢႆယေးငိုၼ်းၶေႇပေၸိူင်ႉၼႆၼႆႉ လႆႈႁူႉဝႃႈ တႄႇၸဵမ်ၵူၼ်းဢၼ်လဵၼ်ႈၵဵမ်းသလွတ်ႉ တေႃႇလွင်း လႄႈ ၵူၼ်းၸိူဝ်းလဵၼ်ႈတရီႇၵလမ်ႇ ၶဝ်တေႁႃထၢမ်သိုဝ်ႉၼၼ်ႉၼၼ်ႉ ႁဵတ်းၼၼ်သေ ၸင်ႇႁႃသိုဝ်ႉဢၵွင်ႉၶေႇပေ တီႈၵူၼ်းႁိမ်းႁွမ်း။ သင်ဝႃႈၶဝ်ႁႃသိုဝ်ႉလႆႈမၢႆယေးငိုၼ်းၶေႇပေၼႆ ၶဝ်လႆႈၵိၼ်ၸွမ်းမၼ်းသေဢမ်ႇၵႃး ပၼ်ပႃးၶိင်းႁဵင်ၶိင်းၵၢင်ႉ ၸွမ်းဝၢၼ်ႈၸိူဝ်းၼၼ်ႉၽွင်ႈယူႇၼႆၶႃႈဢေႃႈ။ လႆႈႁူႉဝႃႈ ၸုမ်းၵျႃးၽႅၼ်ႉၼိူဝ်ဢွၼ်ႊလၢႆႊၶဝ်သမ်ႉ ၶိုၼ်းသိုဝ်ႉမႃးၼႂ်းတရီႇၵလမ်ႇ မၢႆယေးငိုၼ်းၶေႇပေ ဢၼ်ၼိုင်ႈၼႆႉ ၶဝ်သိုဝ်ႉ 100,000 ၼႆၶႃႈ။ ၵူၼ်းႁႃပိုတ်ႇပၼ်ဢၵွင်ႉၵေႃႉၼိုင်ႈလၢတ်ႈဝႃႈ လုၵ်ႉတီႈယေးငိုၼ်းဢၼ်ၶၢႆ 100,000 ၼၼ်ႉ တႃႇ 50,000 ပျႃး ပၼ်ၸဝ်ႈၶွင်မၢႆၾၢင်။ ၵူၼ်းပိုတ်ႇပၼ်မၢႆယေးငိုၼ်းၶေႇပေပိူၼ်ႈသမ်ႉ ဢဝ် 20,000 ပျႃး။ ငိုၼ်းဢၼ်ၵိုတ်းၼၼ်ႉသမ်ႉ ၸႅၵ်ႇပၼ်ၵူၼ်းၸိူဝ်းႁႃၵူၼ်းမႃးလႄႈ ၸုတုမ်ပၼ်ၵူၼ်းၼႆၶႃႈဢေႃႈ။ ၽူႈလူင်ႉလႅၼ်ႇၽၢႆႇမၢႆမီႈၶဝ်လၢတ်ႈဝႃႈ သင်ဝႃႈမၢႆယေးငိုၼ်းၶေႇပေ ဢၼ်ပိူၼ်ႈပၼ်ငိုၼ်းသေပိုတ်ႇၸိူဝ်းၼႆႉ ပေႃးမီးၵူၼ်းဢဝ်ၵႂႃႇၸႂ်ႉတိုဝ်း တႃႇႁဵတ်းၵၢၼ်လႅၼ်ငိုၼ်း ဢမ်ႇၼၼ် ၽိတ်းမၢႆမီႈၼႆၸိုင် ၸဝ်ႈၶွင်မၢႆၾၢင်ၼၼ်ႉ တေၸၢင်ႈၺႃးဢဝ်တၢင်းၽိတ်း ၸွမ်းၼင်ႇမၢႆမီႈပၵ်းပိူင် ၶေႃႈ 43 မၢႆၸိူၼ်း 44 ဢဝ်ငိုၼ်းၼမ်လႅၵ်ႈပဵၼ်ငိုၼ်းၽိူၵ်ႇလႄႈ မၢႆမီႈပၵ်းပိူင် ၶေႃႈ 50 ၺႃး မၢႆၸိူၼ်း 52 ၵႃႈ ၽဵဝ်ႈမူၺ်ႉလွင်ႈၵေႃႇၵၢၼ်ႁၢႆႉၼႆၶႃႈဢေႃႈ။ သင်ၺႃးၸွႆးတြႃး ထုၵ်ႇဢဝ်တၢင်းၽိတ်းဝႆႉယဝ်ႉၼႆၸိုင် ပေႃးၸဝ်ႈၶွင်မၢႆၾၢင် ဢွၵ်ႇတႃႈဢွၵ်ႇတၢင်း ၸၢင်ႈၺႃးသိုၵ်းမၢၼ်ႈၶဝ် ဢဝ်ယုင်ႉၵၢၼ် PSMS သေ ၸႅတ်ႈထတ်းယဝ်ႉ ၸၢင်ႈတေၺႃးၺွပ်း။ ၽူႈပိူင်ၸႄႈဝဵင်းၶျွင်းဢူး လၢတ်ႈဝႃႈ ၼင်ႇႁိုဝ်ၵူၼ်းမိူင်းၸႄႈဝဵင်းၶျွင်းဢူး တေဢမ်ႇၺႃးလႅၼ်ထႅင်ႈၼၼ်ႉ ယူႇတီႈႁဝ်းၶႃႈလႆႈပၼ်သတိ ပၼ်ၽၢင်ႉထိုင် ပေႃႈမႄႈၵူၼ်းမိူင်းၶဝ်ယူႇသေဢမ်ႇၵႃး ပၼ်ၽၢင်ႉပႃးၵူၼ်းဢၼ်ႁႃပိုတ်ႇမၢႆယေးငိုၼ်းၸိူဝ်းၼၼ်ႉယူႇ။ ၸိူဝ်းၶဝ်ၵေႃႈ ပဵၼ်ၵူၼ်းၼႂ်းဝၢၼ်ႈလဵဝ်ၵၼ်ၵူၺ်း။ ပိူၼ်ႈတေၵပ်းသိုပ်ႇမႃးၸူးၶဝ်ၼိူဝ်ဢွၼ်ႊလၢႆႊဝႃႈ ၶႂ်ႈသိုဝ်ႉမၢႆယေးငိုၼ်းၶေႇပေ ပေႃးပိုတ်ႇပၼ်ၶဝ်ၼႆ တေလႆႈၵိၼ်ၸွမ်း ၵႃႈၼၼ်ႉၵႃႈၼႆႉၼႆသေ ၸင်ႇႁႃပိုတ်ႇပၼ်ၵူၼ်းဝၢၼ်ႈၼၼ်ႉၼႃႇ။ ပေႃးတေလၢတ်ႈႁူဝ်ႁုပ်ႈမၼ်းတႄႉ ၼႂ်းၶၢဝ်းတၢင်း 5 ပီ သိုၵ်းမၢၼ်ႈသိမ်းဢႃႇၼႃႇမႃးၼႆႉ ၵူၼ်းတင်းဝၢၼ်ႈ လႆႈၶၢမ်ႇတၢမ်ႇသိုၵ်းႁၢဝ်ႈႁႅင်း ထုၵ်ႇပိၵ်ႉလႅင်းၽူင်း လႅင်းဢိၼ်ႇထႃႇၼႅတ်ႉ ထုၵ်ႇဢဝ်ၾႆးၽဝ်ဝၢၼ်ႈ ထုၵ်ႇၶႃႈယမ်တၢႆ ၸိူဝ်းၼၼ်ႉသေ လႆႈပၢႆႈၽေး ၶၢတ်ႇလွင်ႈၵပ်းသိုပ်ႇတၢင်းလုမ်ႈၾႃႉလႄႈ ၸင်ႇလႆႈၺႃးလႅၼ်ငၢႆႈငၢႆႈ ၸိူင်ႉၼႆၶႃႈယဝ်ႉ။ ယၢမ်းလဵဝ် ၵူၼ်းလႅၼ်ငိုၼ်းၸုမ်းၵျႃးၽႅၼ်ႉၶဝ် ၵမ်ႈၼမ်တေၸႂ်ႉတိုဝ်း ဢၼ်ၸႂ်ႉၸၢႆႇငိုၼ်းၼိူဝ်ဢွၼ်ႊလၢႆႊ မိူၼ်ၼင်ႇ ၶေႇပေသေ လႅၼ်ငိုၼ်း။ ထႅင်ႈၽၢႆႇၼိုင်ႈၵေႃႈ သိုၵ်းမၢၼ်ႈၶဝ် တေၸႂ်ႉယုင်ႉၵၢၼ် PSMS ၵူတ်ႇထတ်းၸွမ်းၵိၵ်ႉၸွမ်းလၢၼ်ႇ ၵူၼ်းၸိူဝ်းဢၼ်ၺႃးၺွပ်းၵေႃႈ လႆႈဝႃႈမီးၵူႈဝၼ်းယဝ်ႉ ဝႃႈၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈ ၽၢင်ႉသတိၵၼ်ၼမ်ၼမ်ၼႆၶႃႈၼေႃႈ။ သင်ဝႃႈမီးၵူၼ်းမႃးယႃႉႁိမ်မၢႆၾၢင်ၸဝ်ႈၵဝ်ႇ ပေႃးၼႆၸိုင် ယႃႇပေပၼ်ၵႂႃႇလႃးလႃးၶႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ တပ်ႉသိုၵ်းတဢၢင်း TNLA ပိုၼ်ၽၢဝ်ႇႁပ်ႉတွၼ်ႈႁူမ်ၸူမ်း ဢူးမိၼ်းဢွင်ႇလၢႆႇ ဢၼ်လႆႈၶိုၼ်ႈပဵၼ်ၸွမ်ၸိုင်ႈၼႆ ၸွမ်းၵၼ်ၶႃႈ။ တပ်ႉသိုၵ်းတဢၢင်း TNLA လႆႈပိုၼ်ၽၢဝ်ႇဢွၵ်ႇမႃး မိူဝ်ႈၼႆႉ ဝၼ်းထီႉ 15 လိူၼ်ဢေႇပရႄႇ ပီ 2026 ဝႃႈ တေႁပ်ႉတွၼ်ႈဢၼ်ၸွမ်သိုၵ်း သိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈသေ ၶွတ်ႇၽွတ်ႈတၢင်ႉလူင်ပွင်ၸိုင်ႈၵူၼ်းမိူင်းမႂ်ႇၼႆႉ ၼႂ်းၵႃႈၸုမ်းဢူၺ်းလီသၢမ်ပီႈၼွင်ႉ သၢမ်ၸုမ်း ဢၼ်လႆႈၶဝ်ႈပႃးၼႂ်းၽႅၼ်ယၢၼ်ႇသိုၵ်း 1027 တင်းသွင်တွၼ်ႈ ဢၼ်တည်ႉမႃး မိူဝ်ႈလိူၼ်ဢွၵ်ႇထူဝ်ႇပႃႇ ပီ 2023 ၼၼ်ႉ တပ်ႉသိုၵ်းတဢၢင်း TNLA ပဵၼ်ၸုမ်းဢၼ်ပိုၼ်ၽၢဝ်ႇႁပ်ႉတွၼ်ႈ လွင်ႈဢၼ်ႁူဝ်ၼႃႈသိုၵ်းသိမ်းဢႃႇၼႃႇ ၸွမ်သိုၵ်းလူင် မိၼ်းဢွင်ႇလၢႆႇ လႆႈယိုတ်း လႆႈလိုဝ်ႈၵၢၼ်ဢုပ်ႉပိူင်ႇၽၢႆႇသိုၵ်းသေ ႁပ်ႉပုၼ်ႈၽွၼ်းပဵၼ်ၸွမ်ၸိုင်ႈ လႅၵ်ႈလၢႆႈပဵၼ်ၵၢၼ်ဢုပ်ႉပိူင်ႇၼိူဝ်ၵူၼ်းမိူင်းၼၼ်ႉယဝ်ႉ။ ၶၢဝ်ႇႁူဝ်ၼႆႉ သိုဝ်ႇၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉဝႃႈ ပေႃးတူၺ်းၽၢႆႇတပ်ႉၵူဝ်းၵၢင်ႉ MNDAA လႄႈ တပ်ႉဢႃႇရၵ်ႉၶ AA ဢၼ်ၶဝ်ႈပႃးၼႂ်းပၢင်ၽႅၼ်ယၢၼ်ႇသိုၵ်း 1027 ၼၼ်ႉတႄႉ တေႃႇထိုင်ဝၼ်းထီႉ 15 လိူၼ်ဢေႇပရႄႇ ပီ 2026 ၶၢဝ်းယၢမ်းၵၢင်ဝၼ်း ဝၼ်းမိူဝ်ႈၼႆႉ ယင်းပႆႇႁၼ်ဢွၵ်ႇလိၵ်ႈပိုၼ်ၽၢဝ်ႇတူင်ႉၼိုင်သင် ၵဵဝ်ႇလူၺ်ႈလွင်ႈဢၼ်ဢူးမိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈလႄႈ လွင်ႈလူင်ပွင်ၸိုင်ႈၵူၼ်းမိူင်းမႂ်ႇၼႆႉ ၼႆၶႃႈဢေႃႈ။ ၼႂ်းလိၵ်ႈႁူမ်ၸူမ်းၼၼ်ႉ ပႃးဝႆႉလွင်ႈဝႃႈ တပ်ႉသိုၵ်းတဢၢင်း TNLA လႄႈ ၶွမ်ႇမသျိၼ်ႇသိုၵ်းမၢၼ်ႈ လႆႈလူင်းလၢႆးမိုဝ်း ၵိုတ်းတိုၵ်း ၸဵမ်မိူဝ်ႈလိူၼ်ဢွၵ်ႇထူဝ်ႇပႃႇ 28 ဝၼ်း ပီ 2025 ၼၼ်ႉ ၼႆၶႃႈဢေႃႈ။ တပ်ႉသိုၵ်းတဢၢင်း TNLA ၼႆႉ တေႁဵတ်းၸွမ်းၶေႃႈမၼ်ႈၵႅၼ်ႇၵၢၼ်မိူင်း လွင်ႈၵိုတ်းတိုၵ်း တင်းၸုမ်းလူင်ပွင်ၸိုင်ႈမႂ်ႇ ဢၼ်ဢူးမိၼ်းဢွင်ႇလၢႆႇ ဢွၼ်ႁူဝ်ၼႆႉသေ လွင်ႈၶွင်ႉၶမ်ပတိၶၢတ်ႈၵၢၼ်မိူင်းၸိူဝ်းၼႆႉၵေႃႈ တေဢဝ်လၢႆးၵၢၼ်မိူင်းသေ ၵႄႈလိတ်ႈၵႂႃႇ လူၺ်ႈလၢႆးတၢင်းငမ်းယဵၼ် ဝႃႈၼႆၶႃႈဢေႃႈ။ တေလႆႈဝႃႈ သိုၵ်း TNLA ၵေႃႈ မေႃပေႃႇပေႃႇသူတ်းသူတ်းမႃးယဝ်ႉ ၼႆၶႃႈၼေႃႈ။ သိုပ်ႇသေၼႆႉ ၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ တီႈၽႃၵၢၼ်ႉ သိုၵ်းမၢၼ်ႈ ၼိပ်ႉၸၢၵ်ႈႁႅမ်တၢႆၵူၼ်းမိူင်းယဝ်ႉ ဢဝ်တူဝ်တၢႆပဵတ်ႈဝႆႉ ၼိူဝ်သဵၼ်ႈတၢင်းၼႆ ၸွမ်းၵၼ်ၶႃႈ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ တီႈၸုမ်းၶၢဝ်ႇ ၶိတ်ႉသိတ်ႉမီႇတီႇယႃႇဝႃႈ တပ်ႉၶွင်ႇသီႇသိုၵ်းမၢၼ်ႈၶဝ် တီႉၺွပ်းၼိပ်ႉၸၢၵ်ႈဢဝ်တၢႆၵူၼ်းမိူင်း သီႇၵေႃႉသေ ၵႂႃႇပဵတ်ႈဝႆႉတူဝ်တၢႆဝႆႉ ၼိူဝ်သဵၼ်ႈတၢင်း ၼႂ်းဝဵင်းၽႃၵၢၼ်ႉ မိူင်းၶၢင် ၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 14 4 လိူၼ် 2026 ယၢမ်းဝၢႆးဝၼ်းၼၼ်ႉ တပ်ႉသိုၵ်းမၢၼ်ႈၶဝ် ႁေႃႈၵႃးတၢင်ႇတူဝ်ၵူၼ်းတၢႆ ၸၢႆးသီႇၵေႃႉ ဢၼ်ၶဝ်ၼိပ်ႉၸၢၵ်ႈသေတၢႆၵႂႃႇၼၼ်ႉ မႃးပဵတ်ႈဝႆႉၼိူဝ်သဵၼ်ႈတၢင်း ၶွႆႈမႃးသီၵထွင်ႇ လႄႈ သီႇပိၼ်ႇ ဢၼ်မီးႁိမ်းလၢၼ်ႉၼမ်ႉမၼ်း သူၺ်ႇမျၢၼ်ႇမႃႇ ဝဵင်းၽႃၵၢၼ်ႉ မိူင်းၶၢင် ၼႆယဝ်ႉ။ လႆႈႁူႉဝႃႈ တီႈဝဵင်းၽႃၵၢၼ်ႉၼႆႉ ပေႃးသိုၵ်းမၢၼ်ႈၶဝ် ထၢင်ႇထိူမ်ၽႂ်လႂ်ၵေႃႈ ႁႃတီႉၺွပ်းဢဝ်ၵႂႃႇ ၼိပ်ႉၸၢၵ်ႈၸႅတ်ႈထၢမ် တီႈတပ်ႉမၵ်ႉၵူင်း။ ဝၢႆးၼၼ်ႉၵေႃႈ ၵႆႉလႆႈႁၼ်ၶဝ်ဢဝ်တူဝ်တၢႆပိူၼ်ႈ ၶိုၼ်းမႃးပဵတ်ႈဝႆႉၼိူဝ်သဵၼ်ႈတၢင်း ဝႃႈၼႆၶႃႈဢေႃႈ။ ၵူၼ်းမိူင်းဢၼ်ယူႇၸွမ်းႁိမ်းႁွမ်း လၢၼ်ႉၼမ်ႉမၼ်း သူၺ်ႇမျၢၼ်ႇမႃႇၼၼ်ႉ လၢတ်ႈဝႃႈ တီႈဝဵင်းၽႃၵၢၼ်ႉႁဝ်းၼႆႉ သိုၵ်းမၢၼ်ႈၶဝ် ထၢင်ႇထိူမ်ၽူႈလႂ်ၽႂ်ၵေႃႈ တီႉၺွပ်းၵႂႃႇတီႈတပ်ႉမၵ်ႉၵူင်းသေ ၼိပ်ႉၸၢၵ်ႈပူၼ်ႉတိၼ်ပူၼ်ႉမိုဝ်း လႆႈတၢႆၵႂႃႇယဝ်ႉၼႆ ဢဝ်တူဝ်တၢႆၶိုၼ်းမႃးပဵတ်ႈဝႆႉၼိူဝ်သဵၼ်ႈတၢင်း ၼႂ်းဝဵင်းၸိူင်ႉၼႆဢေႃႈ။ ၼႆၵေႃႈ ၶဝ်ၺွပ်းၵႂႃႇၼိပ်ႉၸၢၵ်ႈဢဝ်တၢႆသေ ဢဝ်ပိူၼ်ႈမႃးပဵတ်ႈ မိူဝ်ႈဝၢႆးဝၼ်း 2 မူင်းၼႆၶႃႈ ၼႆယဝ်ႉ။ တီႈဝဵင်းၽႃၵၢၼ်ႉ မိူင်းၶၢင်ၼႆႉ တပ်ႉသိုၵ်းမၢၼ်ႈတင်း တပ်ႉသိုၵ်း KIA ၶဝ်ပဵၼ်ပၢင်တိုၵ်းၵၼ်ယူႇသေ ယွၼ်ႉၽၢႆႇသိုၵ်းမၢၼ်ႈ မီးလွင်ႈလူႉတၢႆတူၵ်းသုမ်း ၼႂ်းပၢင်တိုၵ်းၼမ်လႄႈ ၸင်ႇလႆႈဢဝ်ၵူၼ်းမိူင်းပဵၼ်တီႈယိူင်းမၢႆၶဝ်သေ ႁႃၼိပ်ႉၸၢၵ်ႈဢဝ်တၢႆလၢႆလၢႆယူႇ ၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။